မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းၶဝ်တင်းသဵင်ႈ။ ဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းၶၢဝ်ႇသေ တေဢွၼ်ပီႈၼွင်ႉၶဝ် မႃးထွမ်ႇငိၼ်းၸွမ်းၵၼ်ၶၢဝ်ႇ။ မူလူမ်ႉတၢႆတင်းၼမ် ယွတ်ႈၸပ်းတၢင်းပဵၼ် ဢႃႇၾရိၵၼ်ႇၶေႃႇလီႇရႃႇ ၼႂ်းၸႄႈတွၼ်ႈၵဵင်းႁၢႆး။ ဢိၵ်ႇပႃးတင်းၶၢဝ်ႇ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ လႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸတ်းႁဵတ်းပၢင်ပိတ်ႉမၢၵ်ႇၼင်။ ၶၢဝ်ႇ ပေႃႈမႄႈၵူၼ်းမိူင်းထုင်ႉမၢဝ်း ဢဝ်ၶူဝ်းၶွင်ၵိၼ်ယႅမ်ႉ လႄႈ ငိုၼ်း ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၼႆသေ တေမႃးလူဢၢၼ်ႇၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ မိူဝ်ႈဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇ ပီ 2019 သိုဝ်ႇၶၢဝ်ႇမတိၶျူၼ်း လႆႈဢွၵ်ႇၶၢဝ်ႇဝႆႉဝႃႈ တီႈဝၢၼ်ႈသၢၼ်ထၢတ်ႈ ဢိူင်ႇမႄႈၶမ်း ဝဵင်းမႄႈၸၢၼ် ၸႄႈတွၼ်ႈၵဵင်းႁၢႆးၼၼ်ႉ ၵူၼ်းလဵင်ႉမူလၢႆၵေႃႉ တူၵ်းၸႂ်ယွၼ်ႉမူဢၼ်လဵင်ႉဝႆႉ လူမ်ႉတၢႆၵႂႃႇႁင်းၵူၺ်းလႄႈ ၸဝ်ႈၼႃႈတီႈၽၢႆႇၵုမ်းၵမ်ၸိူဝ်ႉမႅင်းတၢင်းပဵၼ်မူ လမ်းၶၢတ်ႈဝႃႈ ၸပ်းၺႃးၸိူဝ်ႉမႅင်းဢႃႇၾရိၵၼ်ႇၶေႃႇလီႇရႃႇ ဝႃႈၼႆ။ ၵူၼ်းလူင်ဝၢၼ်ႈ ဝၢၼ်ႈသၢၼ်ထၢတ်ႈ လၢတ်ႈဝႃႈ မူဢၼ်ၵူၼ်းဝၢၼ်ႈၶဝ်လဵင်ႉဝႆႉ လႆႈတႄႇလူမ်ႉတၢႆႁင်းၵူၺ်း ႁိုင်မွၵ်ႈ 1 ဝူင်ႈယဝ်ႉ။ ၵူၼ်းဝၢၼ်ႈၸိူဝ်းလဵင်ႉမူ ဢမ်ႇမီးလွင်ႈတၢင်ႇလၢတ်ႈလၢႆးငၢၼ်းသင်သေ ၵူၺ်းၶတ်းၸႂ်ယႃႁင်းၵူၺ်း သၢမ်းၶဵမ်ပၼ်ႁင်းၵူၺ်းလႄႈ ႁဵတ်းႁႂ်ႈမူလႆႈတၢႆႁင်းၵူၺ်း ၼမ်တိူဝ်းမႃးၵူႈဝၼ်း ဝႃႈၼႆ။ ဝၢႆးသေ ၽူႈမီးပုၼ်ႈၽွၼ်း ၽၢႆႇၵုမ်းၵမ်တၢင်းပဵၼ်ၸိူဝ်ႉမႅင်း လူင်းပိုၼ်ႉတီႈယဝ်ႉၼၼ်ႉ ၼင်ႇႁိုဝ်တၢင်းပဵၼ်ၸိူဝ်ႉမႅင်း ဢႃႇၾရိၵၼ်ႇၶေႃႇလီႇရႃႇ တေဢမ်ႇၽႄႈတိုၼ်းတိူဝ်းၵႂႃႇထႅင်ႈၼၼ်ႉ ၸဝ်ႈၼႃႈတီႈၽၢႆႇၵုမ်းၵမ်ၸိူဝ်ႉမႅင်းတၢင်းပဵၼ်မူ လႆႈသင်ႇၶႃႈႁႅမ်တၢႆပႅတ်ႈ မူၸိူဝ်းလဵင်ႉဝႆႉ ၼႂ်းၶွပ်ႈ 1 ၵီႇလူဝ်ႇလႄႈ လႆႈသင်ႇၶႃႈႁႅမ်တၢႆပႅတ်ႈ မူၸိူဝ်းဢၼ်လဵင်ႉဝႆႉ ၼႂ်းၶွပ်ႈ 1 ၵီႇလူဝ်ႇလႄႈ မူလႆႈထုၵ်ႇၶႃႈႁႅမ်တၢႆပႅတ်ႈ တင်းမူတ်း 120 တူဝ် ဝႃႈၼႆ။ ၸဝ်ႈၼႃႈတီႈၽၢႆႇၵုမ်းၵမ်ၸိူဝ်ႉမႅင်းတၢင်းပဵၼ်မူ လႆႈယႃႉၽႅၵ်ႇၶႃႈပႅတ်ႈၸိူဝ်ႉမႅင်းယဝ်ႉ လႆႈပိုၼ်ၽၢဝ်ႇႁႂ်ႈၵူၼ်းၸိူဝ်းလဵင်ႉမူ ႁၢမ်ႈၶၢႆႉမူဢွၵ်ႇၶွၵ်ႈ ဢွၵ်ႇၼွၵ်ႈပိုၼ်ႉတီႈ တႃႇၶၢဝ်းတၢင်း 6 လိူၼ် တေႃႇထိုင်ၸိူဝ်ႉမႅင်းၼႆႉ ပေႃးႁၢႆၶၢတ်ႇလႄႈ သင်ဝႃႈထူပ်းႁၼ်မူလူမ်ႉတၢႆႁင်းၵူၺ်းၼၼ်ႉ ႁႂ်ႈတၢင်ထိုင်လၢတ်ႈတီႈ ၸဝ်ႈၼႃႈတီႈၽၢႆႇၵုမ်းၵမ်ၸိူဝ်ႉမႅင်းတၢင်းပဵၼ် ႁႂ်ႈၶိုတ်းတၼ်း ဝႃႈၼႆ။ မိူဝ်ႈဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇ ပီ 2019 ၸုမ်းပိတ်ႉမၢၵ်ႇၼင် ႁႅင်းၼုမ်ႇမႂ်ႇ 701 ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႄႈ ၸုမ်းပိတ်ႉမၢၵ်ႇၼင် သၼ်လွႆထုင်ႉမၢဝ်း ဝၢၼ်ႈၼွင်သႅင် ဢိူင်ႇၼွင်လွင်း ၸႄႈဝဵင်းမူႇၸေႊ လႆႈၸတ်းႁဵတ်းပၢင်ပိတ်ႉမၢၵ်ႇၼင်ၵၼ် တီႈဝၢင်းပိတ်ႉမၢၵ်ႇၼင်လွမ်ႉ ဝၢၼ်ႈၶေးၶုၼ်ႇ ဢိူင်ႇႁၢတ်ႇႁိၼ် ၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇၵႂႃႇ ဝႃႈၼႆ။ ပၢင်ပိတ်ႉမၢၵ်ႇၼင် လႆႈတႄႇၸတ်းႁဵတ်း ၶၢဝ်းယၢမ်းဝၢႆးဝၼ်း 14 မူင်း ထိုင် တမ်းၶမ်ႈ 17 မူင်းပၢႆ 30 မိၼိတ်ႉသေ ယိူင်းဢၢၼ်းဢၼ်လႆႈၸတ်းႁဵတ်းပၢင်ပိတ်ႉမၢၵ်ႇၼင်ၵၼ်ၼႆႉ ပိူဝ်ႈတႃႇႁႂ်ႈၵူၼ်းၼုမ်ႇၼႂ်းပိုၼ်ႉတီႈ ဝဵင်းၼိုင်ႈလႄႈဝဵင်းၼိုင်ႈ ၵူၼ်းမိူင်း ဢိၵ်ႇတင်းၵူၼ်းသိုၵ်း ႁႂ်ႈမီးလွင်ႈၸမ်ၸႂ်ၵၼ် ႁႂ်ႈမေႃၶဝ်ႈဢွၵ်ႇႁႃၵၼ် မေႃၸွႆႈထႅမ်ၵၼ် ၼႂ်းတွၼ်ႈၵၢၼ်တူင်ႇဝူင်းၵူၼ်းလႄႈ ႁႂ်ႈၵူၼ်းၼုမ်ႇႁဝ်း ႁၢင်ႇၵႆၽေးယႃႈမဝ်းၵမ်ၵႂႃႇ ဝႃႈၼႆ။ ဝၢႆးသေပၢင်ပိတ်ႉမၢၵ်ႇၼင်ယဝ်ႉတူဝ်ႈၵႂႃႇ လႆႈမီးပၢင်ၵိၼ်ၶဝ်ႈႁူမ်ႈမူႇၵၼ် တီႈႁူင်းလဵင်ႉလူၶဝ်ႈ ဝၢၼ်ႈၶေးၶုၼ်ႇသေ ၼႂ်းပၢင်ၵိၼ်ၶဝ်ႈႁူမ်ႈမူႇ မီးပူႇၵၢင်ႉဝၢၼ်ႈၼွင်သႅင် မွၵ်ႇလၢတ်ႈၶေႃႈၵႂၢမ်းပၼ်ႁႅင်းၸႂ်ၵူၼ်းၼုမ်ႇလႄႈ တင်ႈတူဝ်ၸုမ်းပိတ်ႉမၢၵ်ႇၼင် ၸုမ်းၽႂ်ၸုမ်းမၼ်း ၼိုင်ႈၵေႃႉ လႆႈသိုပ်ႇမိုတ်ႈၵိုဝ်းၵၼ်ၵႂႃႇသေ ပၢင်ၵိၼ်ၶဝ်ႈယဝ်ႉတူဝ်ႈၵႂႃႇ ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၼႆႉၵူၺ်းၼင်ႇၵဝ်ႇ ၸုမ်းပိတ်ႉမၢၵ်ႇၼင် ၵူၼ်းၼုမ်ႇႁႅင်းသၢႆၾူၼ် ဝၢၼ်ႈႁၢတ်ႇႁိၼ် ၸၢၵ်ႈႁဵတ်းသွင်ၸုမ်းသေယဝ်ႉ ၶဝ်ႈႁူမ်ႈပိတ်ႉမၢၵ်ႇၼင် ၸွမ်းၵမ်းပွၵ်ႈၼႆႉလႄႈ ယူႇတီႈပူႇၵၢင်ႉဝၢၼ်ႈ ၸၢႆးလၢဝ်တႆးလႄႈ ၸၢႆးတိုၼ်းၶိူဝ်း လႆႈမွၵ်ႇလၢတ်ႈၶေႃႈၵႂၢမ်းပၼ်ႁႅင်းၸႂ် ၵူၼ်းၼုမ်ႇသႅၼ်းႁုၼ်ႈမႂ်ႇၶဝ်သေ ပိၵ်ႉဢိုတ်း ၵိုတ်းလိုဝ်ႈပၢင်ပိတ်ႉမၢၵ်ႇၼင် တႃႇၼႂ်းၶၢဝ်းတၢင်းပီ 2019 ၵႂႃႇၼႆ လႆႈႁူႉၸွမ်းၼင်ႇၼႆၶႃႈဢေႃႈ။ ၸွမ်းၼင်ႇတၢင်းယိူင်းဢၢၼ်း ပေႃႈမႄႈပီႈၼွင်ႉၵူၼ်းမိူင်းမီးဝႆႉၼၼ်ႉသေ လႆႈဢဝ်ၶူဝ်းၶွင်ၵိၼ်ယႅမ်ႉလႄႈ ဢိၵ်ႇတင်းငိုၼ်းတွင်း ၸွႆႈထႅမ်ပၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇလႄႈ ပိူဝ်ႈတႃႇႁႂ်ႈလႆႈပဵၼ်ႁႅင်းၸႂ် လွင်ႈၵမ်ႉၸွႆႈထႅမ်တီႈၵေႃႉသိုၵ်းၶဝ်ၵႂႃႇ ဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်သႅပ်ႇထႅမ်ႇပႃႇ ပီ 2019 ပေႃႈမႄႈပီႈၼွင်ႉၵူၼ်းမိူင်းထုင်ႉမၢဝ်း ဢၼ်ႁဵတ်းၵၢၼ်မီးၸိုဝ်ႈၸုမ်းဝႆႉဝႃႈ ၸုမ်းတုမ်ၵွၼ်ႇၶမ်း လႆႈဢဝ်ငိုၼ်းမၢၼ်ႈ 746,000 ပျႃး၊ ၸုမ်းႁူမ်ႈႁႅင်းလိူတ်ႈတႆး 250,000 ပျႃး၊ ၸုမ်းႁိူဝ်းမႂ်ႇထုင်ႉမၢဝ်းလႄႈ ပုၵ်ႉၵူဝ်ႇသုၼ်ႇတူဝ် ၸၢႆးၸၢမ်ႇၺုၼ်ႉ လႆႈႁူမ်ႈၵၼ်ဢဝ်ငိုၼ်းမၢၼ်ႈ 300,000 ပျႃးသေ ၸွႆႈထႅမ်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၸိုင်ႈတႆးပွတ်းႁွင်ႇလႄႈ တႃႇႁႂ်ႈသိုဝ်ႉမေႃႈႁင်းၵေႃး ဝႃႈၼႆသေ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ ၸုမ်းသၢႆၸွမ်ႁိူင်းထုင်ႉမၢဝ်း လႆႈဢဝ်သွၵ်ႉတိၼ်ၶဵဝ်လႄႈ ၶွင်ၵိၼ်ယႅမ်ႉတင်းၼမ် ၸွႆႈထႅမ်ပၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇၵႂႃႇမိူၼ်ၵၼ် ဝႃႈၼင်ႇၼႆ။ မိူဝ်ႈဝၼ်းထီႉ 9 လိူၼ်သႅပ်ႇထႅမ်ႇပႃႇ ပီ 2019 ပူၼ်ႉမႃးၼႆႉၵေႃႈ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ လႆႈသိုဝ်ႉထူင်ၼမ်ႉ 1,000 ထူင်သေ ၸွႆႈထႅမ်ပၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇၵႂႃႇမိူၼ်ၵၼ်ၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉမီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။